ယဝ်ႉလူး ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႉၵေႃႈယႃႇဝႃႈႁေ ၽႃႉပႃႇၵေႃႈဢမ်ႇသုတ်း ပဵၼ်တူၼ်ႈၵေႃႈၶၢမ်ႇယႃႈဢဝ်ႁေ ၼၼ်ႉတီႈလၢတ်ႈဝႃႈဝႆႉၵဝ်ၼႃႇ ၵမ်ႈၽွင်ႈဢဝ်ယူႇၵႄႇ ၼေႃႈ ၽိူဝ်ႇထိုင်တီႈဢဝ်တၢင်းတၼ်းပဵၼ်တူၼ်ႈၵေႃႈပႅတ်ႈၵၼ် ၼႆႉ ပေႃးႁၼ်ဢပျတ်ႈၵၼ်မႃး ပေႃးၼႆ ဢလူဝ်း ၵေႃႈၼေႃႈ ပဵၼ်ဢၼ်ၼႆႉၼႃႇ ပေႃးဢမ်ႇႁၼ်ဢပျတ်ႈၵၼ် တေႁၵ်ႉၵႄႇၵေႃႈ ၼေႃႈ ပဵၼ်ဢၼ်ၼႆႉ သၽႃႇဝ တူဝ်ႁဝ်းၼႆႉၵေႃႈ ႁဝ်းႁၵ်ႉလူၺ်ႈတူဝ်ၵေႃႈ ဢမ်ႇမီးသင်ဢႃႈ။ ႁႅင်းလႄႈ ႁဝ်းႁၵ်ႉၼႆႉ ႁဝ်းဢမ်ႇႁၼ်ဢပျတ်ႈမၼ်းၼႃႇ ၼေႃႈ။ တူၺ်းၵေႃႈ ႁဝ်းတေဢမ်ႇတူၺ်းမၼ်းၼႆႉ ပွၵ်ႈသတိႁေ တူၺ်းမၼ်း ႁဝ်းတေဢမ်ႇတူၺ်းၼႃႇ ႁဝ်းတေဢမ်ႇၶႃႈတႄႉၵႄႈၼႃႇ မၼ်းပဵၼ်ဢၼ်ႁဝ်းတေဢမ်ႇႁူႉ။ ပေႃးလႆႈဝႃႈတႄႉ မၼ်းထဝ်ႈၵေႃႈ တေဢမ်ႇပႆႇထၢင်ႇထဝ်ႈၼႆၼႃႇ ပဵၼ်လုၵ်ႈမုၼ်တႃၽွင် သၼပ်ႉၶႃး တိုၵ်ႉတႃပဵၼ်တူဝ် တိုၵ်ႉပဵၼ်ၸိူင်ႉၼႆယူႇၼႃႇ ၼႆႉ ႁဝ်းဢမ်ႇႁၼ်ဢပျတ်ႈမၼ်းၼႃႇ ႁဝ်းတိုၵ်ႉႁၵ်ႉမၼ်းယူႇ တီႈၼႆႈၼႆႉ ၼႆႉၼႃႇ မၼ်းပဵၼ်ၸိူင်ႉၼႆ။ ပေႃးဢမ်ႇႁၼ်ဢပျတ်ႈ ပေႃးၼႆႁၵ်ႉလႄႈ ပေႃးႁၼ်ဢပျတ်ႈမႃး ပေႃးၼႆၼႆႉ ဢမ်ႇႁၵ်ႉဢိတ်းဝႃႈ ၸူးၼႆၵႂႃႇဝႃႈ ၸွင်ႇပဵၼ်ၼၼ်။ တူဝ်ႁဝ်းၼႆႉ ႁဝ်းႁၵ်ႉႁႂ်ႈပိူၼ်ႈၼႆႉ တူဝ်ႁဝ်းၼႆႉၼႃႇ ဢၼ်ႁဝ်း ဢၼ်ဝႃႈ ၼွၼ်းၶိုၼ်းၸႂ်ၵမ်း ၼွၼ်းလပ်းၽၢႆႇႁၼ်ဝၢင်း မၼ်းလႅၼ်ၵၼ်ၵူၺ်း ၵေႃႈလႄႈဝႃႈတႄႉၼႆႉၼႃႇ ဢၼ်ႁဝ်းႁၵ်ႉႁႂ်ႈပိူၼ်ႈၼႆႉ တူဝ်ႁဝ်းၸႂ်ႁဝ်းၼႆႉ ႁဝ်းႁၵ်ႉႁႂ်ႈပိူၼ်ႈၼႃႇ ႁၵ်ႉတၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈႁဝ်းႁၼ်ဢပျတ်ႈမၼ်းမႃး ပေႃးၼႆတႄႉ မိူၼ်ၸိူင်ႉၸဝ်ႈသိတ်ႉထၢတ်ႈၼၼ်ႉၼႃႇ ၵႂႃႇၼႂ်းထိုင် ၵႂႃႇၸၢင်ႈတႄႉ ၼေႃႈ။